တွင်ႈတၢင်းလူဝ်ႇသီႇလွင်ႈ ၽွင်းမိူင်းႁဝ်းၶႃႈ တေတႄႇႁဵတ်းၵၢၼ်ပၢႆးမၢၵ်ႈမီး။ ၶေႃႈမၢႆ 1 ၶႃႈ။ ၶေႃႈမၢႆ 1 ၼၼ်ႉၼႆႉ ႁဝ်းၶႃႈတေလႆႈႁူႉတီႈမၼ်းၶႃႈဢေႃႈ။ ပေႃးယဝ်ႉၵေႃႈ တေလႆႈမီးတီႈမၼ်း။ ႁဝ်းၶႃႈတေၽုၺ်ႇတီႈလႂ်၊ ႁဝ်းၶႃႈတေၽုၺ်ႇဝဵင်းလႂ်။ လွင်ႈဢၼ်ၼႆႉ ပဵၼ်လွင်ႈယႂ်ႇတႄႉၶႃႈ။ တီႈဢၼ်ႁဝ်းၶႂ်ႈၶၢႆၶူဝ်းၶွင်လႄႈ တီႈႁဝ်းၶႃႈၽုၺ်ႇၼၼ်ႉၼႆႉ ပေႃးဝႃႈမၼ်းမႅၼ်ႈၵၼ် မၼ်းၸင်ႇၵွႆႈၸိူဝ်းပဵၼ်ၵၢၼ်မၼ်းၶႃႈ။ တီႈဢၼ်ႁဝ်းၶႃႈၽုၺ်ႇၼၼ်ႉၼႆႉ ပၢႆးမၢၵ်ႈမီးၶဝ်ပဵၼ်ဝႆႉၸိူင်ႉႁိုဝ်၊ ပဵၼ်ၵူၼ်းမီးငိုၼ်းၶႃႈႁႃႉ၊ ပဵၼ်ၵူၼ်းၸႂ်ႉၸၢႆႇလႆႈငိုၼ်းႁႃႉ၊ ဢမ်ႇၼၼ်ၵေႃႈ ပဵၼ်ၵူၼ်းၸၼ်ႉထၢၼ်ႈလႂ် ၸိူဝ်းဢၼ်ၸႂ်ႉၸၢႆႇငိုၼ်းလႆႈတဵမ်ထူၼ်ႈႁႃႉ၊ ဢမ်ႇၸႂ်ႉၸၢႆႇလႆႈငိုၼ်းတဵမ်ထူၼ်ႈႁႃႉ၊ ပဵၼ်လွင်ႈဢၼ်ႁဝ်းၶႃႈတေလႆႈဝူၼ်ႉပႃးဢၼ်ၼိုင်ႈၼၼ်ႉၶႃႈဢေႃႈ။ ပေႃးယဝ်ႉၵေႃႈ ၶေႃႈထီႉသွင်ၼႆႉသမ်ႉ ပဵၼ်သင်ၶႃႈလႃႇၼႆ ၶေႃႈထီႉသွင်ၼႆႉသမ်ႉၼႆႉ ႁဝ်းၶႃႈတေလႆႈမီးငိုၼ်းတွင်း တႃႇတေႁဵတ်းဢလၢင်းသေ ႁဵတ်းၵႂႃႇၼၼ်ႉၶႃႈ။ လွင်ႈဢၼ်ၼႆႉၵေႃႈ လွင်ႈယႂ်ႇတႄႉၶႃႈ။ ပေႃးဝႃႈဢမ်ႇမီးဢလၢင်း တိုၼ်းလၢင်းၼႆၵေႃႈ တႃႇတေတႄႇႁဵတ်းၵၢၼ်ငၢၼ်းဢၼ်ၼၼ်ႉၵေႃႈ မၼ်းၵေႃႈတေပဵၼ်ယၢပ်ႇဝႆႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶေႃႈထီႉသွင်ၼႆႉၵေႃႈ ၼႃႈၵၢၼ်ဢၼ်ႁဝ်းၶႃႈတေတႄႇႁဵတ်းၼၼ်ႉၼႆႉ ႁဝ်းၶႃႈသမ်ႉဢဵၼ်းဢၢၼ်းဝႆႉၵႃႈႁိုဝ်၊ ၶူဝ်းၶွင်ဢၼ်ႁဝ်းၶႃႈတေၶၢႆၼၼ်ႉ ႁဝ်းၶႃႈတေတႄႇၸႃႉလူင်းတိုၼ်းလၢင်းၵႃႈႁိုဝ် ဝႃႈၼၼ်ၵေႃႈ ပဵၼ်လွင်ႈဢၼ်ႁဝ်းၶႃႈထုၵ်ႇလီဝူၼ်ႉပႃးဢၼ်ၼိုင်ႈၼၼ်ႉၶႃႈဢေႃႈ။ ၶေႃႈထီႉသၢမ်ၶႃႈ။ ၶေႃႈထီႉသၢမ်ၼႆႉသမ်ႉ ပဵၼ်ၵူၼ်းႁဵတ်းမၼ်းၼၼ်ႉၶႃႈဢေႃႈ။ ႁဝ်းၶႃႈလူဝ်ႇၵူၼ်းႁဵတ်းၼၼ်ႉၶႃႈဢေႃႈ။ ၵူၼ်းႁဵတ်းမၼ်းဢၼ်ဝႃႈၼၼ်ႉ ၸဵမ်ၽူႈၸတ်းၵၢၼ်မၼ်း ၸဵမ်ၵူၼ်းႁဵတ်းၵၢၼ်မၼ်း ၸဵမ်လုၵ်ႈၼွင်ႉၸိူဝ်းၼႆႉ ႁဝ်းၶႃႈတေလႆႈႁႃယဝ်ႉၶႃႈ။ ၼႂ်းလုၵ်ႈၼွင်ႉၼၼ်ႉတႄႉၼႆႉ မၼ်းတေဢိင်ပိုင်ႈၼိူဝ် ၵၢၼ်ငၢၼ်းဢၼ်ႁဝ်းၶႃႈႁဵတ်း။ ၵၢၼ်ငၢၼ်းဢၼ်ႁဝ်းႁဵတ်းၼၼ်ႉ ပေႃးဝႃႈလူင်းတိုၼ်းလၢင်း ႁူဝ်ပၢၵ်ႇႁူဝ်ႁဵင်မၼ်းၼႆတႄႉၵေႃႈ ၵူၼ်းၸွႆႈႁဵတ်းမၼ်းၵေႃႈ မၼ်းတေမီးၼမ်။ မိူၼ်ၼင်ႇသႅင်ႇလၢၼ်ႉ ဢၼ်ယႂ်ႇဢၼ်လူင် မိူၼ်ၼင်ႇၼႂ်းဝဵင်းလူင်ၼိုင်ႈဢၼ်ၼႆႉ ၶဝ်တိုၼ်းလႆႈဢဝ်ၵူၼ်းႁဵတ်းၵၢၼ်မၼ်း တင်းၼမ်တင်းလၢႆ။ ၵူၼ်းႁဵတ်းၵၢၼ်တင်းၼမ်တင်းလၢႆၼၼ်ႉ သမ်ႉလူဝ်ႇသင်ထႅင်ႈၶႃႈလႃႇ၊ သမ်ႉလူဝ်ႇၽူႈၸတ်းၵၢၼ်မၼ်းၼၼ်ႉၶႃႈ။ လွင်ႈၸိူဝ်းဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်ၼိုင်ႈ ဢၼ်ႁဝ်းၶႃႈတေလႆႈဝူၼ်ႉပႃး ဢၼ်ဢမ်ႇမီးဢမ်ႇပဵၼ်ၼၼ်ႉၶႃႈဢေႃႈ။ ၶေႃႈလိုၼ်းသုတ်းၶႃႈ၊ ၶေႃႈလိုၼ်းသုတ်း ၶေႃႈထီႉသီႇၼႆႉသမ်ႉၼႆႉ ပဵၼ်တၢင်းႁူႉတၢင်းႁၼ် ဢၼ်ၵဵဝ်ႇၵပ်းလူၺ်ႈၼႃႈၵၢၼ်ၼၼ်ႉၶႃႈဢေႃႈ။ ၵဵဝ်ႇၵပ်းလူၺ်ႈၼႃႈၵၢၼ်ၼၼ်ႉ ႁဝ်းၶႃႈမီးပၢႆးဝူၼ်ႉၵႃႈႁိုဝ်၊ ႁဝ်းၶႃႈၵတ်ႉၶႅၼ်ႇၼႂ်းၼႃႈၵၢၼ်ဢၼ်ႁဝ်းတေႁဵတ်းၼၼ်ႉၵႃႈႁိုဝ်၊ ႁဝ်းၶႃႈပွင်ႇၸႂ်ဝႆႉ လွင်ႈၼႃႈၵၢၼ်ဢၼ်ႁဝ်းတေႁဵတ်းၼၼ်ႉၵႃႈႁိုဝ်ၼႆၼၼ်ႉၶႃႈဢေႃႈ။ ၵွပ်ႈလွင်ႈၼႆႉသေ မၼ်းတေႁဵတ်းႁႂ်ႈၵၢၼ်ငၢၼ်းႁဝ်း ပဵၼ်ၵၢၼ်ဢမ်ႇပဵၼ်ၵၢၼ် ၶိုၼ်ႈယႂ်ႇဢမ်ႇၶိုၼ်ႈယႂ်ႇမႃးၼၼ်ႉၶႃႈဢေႃႈ။ လွင်ႈၼႆႉပဵၼ်လွင်ႈယႂ်ႇတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းႁဝ်း မၢင်ၸိူဝ်းမၢင်ၸိူဝ်းၼႆႉ ဢၼ်ယိပ်းငိုၼ်းသေ ဢၼ်ယိပ်းငိုၼ်းႁူဝ်ပၢၵ်ႇႁူဝ်ႁဵင်မၼ်းသေ ဢမ်ႇမေႃႁဵတ်းၵၢၼ်ပၢႆးမၢၵ်ႈမီးၼၼ်ႉ မီးတင်းၼမ်တင်းလၢႆၶႃႈဢေႃႈ။ ၵူၼ်းၸိူဝ်းၼၼ်ႉၼႆႉ ၶဝ်တိုၼ်းႁႃၵူၼ်းမီးၼမ်ႉၵတ်ႉ ၵူၼ်းၸိူဝ်းဢၼ်မေႃႁဵတ်းၵၢၼ်ပၢႆးမၢၵ်ႈမီး ၵူၼ်းၸိူဝ်းဢၼ်မေႃႁဵတ်းၵၢၼ်ပၢႆးမၢၵ်ႈမီးလႄႈ မီးမၢၵ်ႇတႃ တႃႇတေႁဵတ်းၵၢၼ်ပၢႆးမၢၵ်ႈမီးၼၼ်ႉၼႆႉ ၶဝ်ဢဝ်ငိုၼ်းပိူၼ်ႈႁဵတ်းၵၢၼ်သေ ႁဵတ်းႁႂ်ႈလႆႈမႃးၼမ်ႉမျၢတ်ႈၼမ်ႉတွၼ်းၼၼ်ႉၶႃႈဢေႃႈ။ ၵူၼ်းၸိူဝ်းၼၼ်ႉၼႆႉ ၵူၼ်းမီးငိုၼ်းမီးၶမ်းၶဝ် ပိူၼ်ႈၶႂ်ႈလႆႈတႄႉၶႃႈ။ ၵူၼ်းမီးငိုၼ်းမၢင်ၸိူဝ်းၼႆႉ ၶဝ်ယင်းၶႂ်ႈဢဝ်ငိုၼ်းၶဝ်သေ ပၼ်ၵူၼ်းၵေႃႉဢၼ်မေႃႁဵတ်းၵၢၼ်ပၢႆးမၢၵ်ႈမီးၼၼ်ႉ ႁဵတ်းၵၢၼ်ၵွၼ်ႇၶႃႈဢေႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးဝႃႈႁဝ်းၶႃႈႁဵတ်းၵၢၼ်ပၢႆးမၢၵ်ႈမီးမႃးၼႆႉ လွင်ႈၼႂ်းသီႇလွင်ႈၼႆႉၼႆႉ ပဵၼ်လွင်ႈတၢင်းဢၼ်ႁဝ်းၶႃႈ ဢမ်ႇဝူၼ်ႉပႃး ဢမ်ႇပဵၼ်ၼၼ်ႉၶႃႈဢေႃႈ။ ဢေႃႈၶႃႈ ဝီႇတီႇဢူဝ်ႇၼႆႉ မီးၼင်ႇၼႆဝႆႉၶႃႈ။ ယုမ်ႇယမ်ဝႃႈ ဝီႇတီႇဢူဝ်ႇၼႆႉ တေမီးၽွၼ်းလီတႃႇဢူၺ်းၵေႃႉၶဝ် ပီႈၼွင်ႉၶဝ်ယူႇၶႃႈဢေႃႈ။ ပေႃးဝႃႈလႆႈၸႂ်ၼႆၵေႃႈ ၸွႆႈလၢႆႉ ၸွႆႈသျႄး ၸွႆႈၾေႃးလူဝ်းပၼ် ၾဵတ်ႉသ်ပုၵ်ႉပဵတ်ႉလႄႈ တိၵ်ႉတွၵ်ႉၶႃႈႁဝ်း သႅၼ်ပလွၵ်ႉ ဢိတ်းၼိုင်ႈၶႃႈ။ ပေႃးဝႃႈပဵၼ်တီႈ ယူႇထုပ်ႉၼႆၵေႃႈ ပေႃးဝႃႈပႆႇလႆႈတဵၵ်း သပ်ႉသၶရၢႆႉၼႆ တဵၵ်းပၼ် သပ်ႉသၶရၢႆႉ တီႈ ယူႇထုပ်ႉ ၶျႅၼ်ႇၼႄႇၶႃႈႁဝ်း သႅၼ်ပလွၵ်ႉ ဢိတ်းၼိုင်ႈၶႃႈဢေႃႈ။ ယိၼ်းၸူမ်းပၼ်ၽႅဝ်ႁႅင်း တေႃႇသုတ်းၶႃႈ။ မႃးထူပ်းၵၼ် ဝီႇတီႇဢူဝ်ႇမႂ်ႇထႅင်ႈၶႃႈဢေႃႈ။ မႂ်ႇသုင်ၶႃႈ။